မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉၵေႃႈ မီးလူတ်ႉႁူၵ်းလေႃႉ လူတ်ႉတၢင်ႇၼမ်ႉၼႆႉ ၵၼ်းၼိုင်ႈၼႆႉၶႃႈ ပီႈၼွင်ႉၶဝ်ၼေႃႈ။ ပေႃးၾႆးၼၼ်ႉ ၶျူဝ်းၶိုၼ်ႈမႃး ယဝ်ႉၵေႃႈ မၼ်းဢမ်ႇႁႅင်းၼႆၶႃႈဝႃႈ။ ႁဝ်းဢႃႇ တူၺ်းၸွမ်းၵၼ်ဝႃႈ ၾႆးယၢင်ႇၶျူဝ်းၶိုၼ်ႈမႃးၶႃႈၼႃႈ ပီႈၼွင်ႉၶဝ်ၼႃႈ။ ၸဝ်ႈမၼ်းမွၵ်ႇဝႃႈ ပေႃးၾႆးၼႆႉ ၶျူဝ်းၶိုၼ်ႈမႃးလႄႈ ႁႅင်းဢီႈလေႃႈၼႆၶႃႈဝႃႈၼႃႈ။ မႃးတူၺ်းၶႃႈ မႃးတူၺ်းၼႆႉၶႃႈ ပီႈၼွင်ႉ ပဵၼ်ၾႆးတူဝ်ၼႆႉၶႃႈ။ ဢၼ်ၼႆႉပဵၼ်ၾႆးၶိူင်ႈၼႃႈ ပီႈၼွင်ႉၶဝ်ၼႃႈ၊ ၼႆႉပဵၼ်ၾႆးၶိူင်ႈၼႃႈ။ ဢၼ်ၼႆႉ ပေႃးၾႆးၼႆႉၶျူဝ်းၼႆလႄႈ မၼ်းလွင်ႈယႂ်ႇၶႃႈ ပီႈၼွင်ႉၶဝ်ၼႃႈ။ ယႃႇပေၵႂႃႇဢဝ်ၶႃႈၼႃႈ။ ပေႃးၾႆးၼႆႉၶျူဝ်းလႄႈ ႁဝ်းလႆႈၶျႅၵ်ႉၵၼ်ၶႃႈၼႃႈ။ ပေႃးၼၼ်လႄႈ ႁဝ်းၵႂႃႇလႄႈ ဢမ်ႇလႆႈၶႃႈၼႃႈ။ မၼ်းတေႁႅင်းဢဝ် ယဝ်ႉၵေႃႈ မၼ်းတေႁဵတ်းႁႂ်ႈၶိူင်ႈႁဝ်းၵွႆဢဝ် ယွၼ်ႉၼၼ်ၶႃႈၼႃႈ။ ဢၼ်ၼႆႉပဵၼ်ၾႆးသဝိတ်ႉ ဢၼ်ဢၼ်ၶႃႈၼႃႈ။ ဢေႃႈၶႃႈ ပေႃးဝႃႈႁဝ်းတေၶႂ်ႈႁူႉဝႃႈ မၼ်းပဵၼ်ၾႆးဢီႈသင်ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မၼ်းတေမီးတူဝ်ၼႆႉၶႃႈ ၼႆႉၶႃႈ ၼႆႉၶႃႈ မၼ်းပဵၼ်တူဝ်သၵႅၼ်ႇၶႃႈၼႃႈ။ မၼ်းတေမီးၵုမ်ႇပဵၼ်တေႃႇပဝ်ႉ ၶွင်မိူင်းတႆးႁဝ်းဝႃႈ မၼ်းတေမီးႁူးၸိူင်ႉၼႆၶႃႈၼႃႈ။ ဢေႃႈ ပဵၼ်တူဝ်ၼႆႉ ႁဝ်းတေသၵႅၼ်ႇတူၺ်းဝႃႈ မၼ်းပဵၼ်ဢီႈသင်။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ဢမ်ႇလႆႈဢဝ်ၶႃႈ ဢမ်ႇႁူႉဝႃႈ မၼ်းတွင်ႈၸႂ်ႉတူဝ်သၵႅၼ်ႇယၢင်ႇလဵဝ်ၶႃႈၼႃႈ ၼႆၶႃႈ။ ႁူးၼႆႉမၼ်းၼႆႉ လူတ်ႉမၢင်ၵၼ်းၼႆႉ မၼ်းတေယူႇတၢင်းပုၼ်ႉၵေႃႈမီး တၢင်းၼႆႉၵေႃႈမီး ၸွမ်းၼႆႉၵေႃႈမီးၼႃႈ။ ၵူၺ်းၵႃႈ ဢၼ်ၼႆႉၼႆႉ မၼ်းတေယူႇၵႃႈၼႆႉၶႃႈ ပီႈၼွင်ႉၶႃႈ။ ၼႆႉၶႃႈ ၼႆႉၶႃႈ ၼႆႉ ဢၼ်ၼႆႉယူႇၵႃႈၼႆႉၼႃႈ ၼႆႉ မၼ်းတေၶဵၼ်ဝႃႈ OBD2 ၼႆႉၶႃႈၼႃႈ။ သွင်ဢၼ်ၼၼ်ႉၶႃႈၼႃႈ မၼ်းတေယူႇၵႃႈၼႆႉၶႃႈ။ ဢဝ်ၵေႃႈ ဢဝ်တူဝ်ၼႆႉႁဝ်း သဵပ်ႇၶဝ်ႈၶႃႈ။ ယူႇၵႃႈၼႆႉၼေႃႈ ဢဝ်တူဝ်ၼႆႉ သဵပ်ႇၶဝ်ႈၵႂႃႇ။ ၼႄႈ ၾႆးၶိုၼ်ႈမႃးဢဝ်ဢႃႈ။ ပေႃးၾႆးၶိုၼ်ႈမႃးၼႆၵေႃႈ ႁဝ်းၵေႃႈ သၵႅၼ်ႇတူၺ်းၶႃႈ ပီႈၼွင်ႉၶႃႈၼႃႈ။ မႃးၸပ်းတူၺ်းဝႃႈ မၼ်းပဵၼ်ဢီႈသင်ၼႆၼေႃႈ။ ၼႆႉ ဢေႃႈ သဝၢင်ႇႁႅင်းၼႃႇၶႃႈဢေႃႈ။ တွၵ်ႇႁၼ်ၶႃႈၼႄႈ။ ၼႆႉလႄႈ သၵႅၼ်ႇၼႆႉၶႃႈ။ ၼႆႉၶႃႈ မေႇၼူးၶွင်မၼ်းၵေႃႈ တေမီးၼႆၶႃႈၼႃႈ။ မီးတူဝ်သၵူင်းသၵႅၼ်ႇၼႆႉ မီး မၼ်းႁၼ်လီၼႃႈ ၵမ်းၼႃႈ ၶႂ်ႈသႂ်ႇ မၼ်းမီးလူတ်ႉ တူဝ်ယူဝ်ႇတႃႇ သဝၢင်ႇႁႅင်းၶႃႈ။ ဢေႃႈ ၼႆႉၼႆႉ မၼ်းမီး တူဝ်ယူဝ်ႇတႃႇ မီး ဢီႇသူႇသူႇ မီး မၢတ်ႉသတႃႇ မီး ၾေႃႉ မီး မိတ်ႉသူႇပီႇသျီႇ ႁွၼ်ႇတႃႇ သူႇသူႇၵီႇ လူတ်ႉၾေႃႉ လူတ်ႉသျႄးရူဝ်ႇလႄႇ ရႃႇသႅၼ်ႇ ၼီႇသၼ်ႇ ၾေႃႉ ဢေႃႈ ၼၼ်ႉၼႃႇ ဢေႃႇတီႇ ဢူဝ်ႈ မီးၼမ်ၼႃႇၶႃႈၼႃႇ။ တႆးႁတ်ႉသူႇၵေႃႈမီးယူႇၼၼ်ႉ ႁုၼ်ႇတၢႆး BMW KIA ဢူဝ်ႈ ၼမ်ၼႃႇၶႃႈ ပီႈၼွင်ႉၶႃႈ။ မေႇၼူးၼႃႇ ဝီႇဝူဝ်ႇ ယၢင်ႇၵေႃႈမီးၶႃႈၼႃႇ။ ၼႆၶႃႈ ပေႃးပီႈၼွင်ႉသူၼ်ၸႂ်ၼႆၵေႃႈ သင်ႇလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ရႃးၶႃးၵေႃႈ လၢႆၽၼ်းၵေႃႈ 5-6 7,000 ၵေႃႈ ၶႃႈယွၼ်းမွၵ်ႈၼၼ်ႉၶႃႈ ပီႈၼွင်ႉၶႃႈၼႃႈ။ ဢဝ်ပဵၼ် တူဝ်ယူဝ်ႇတႃႇ ၶႃႈ ၼႃႈၶႃႈ။ ၼႄႈ ႁဝ်းၶိုၼ်းဢဝ်ပဵၼ် မိူၼ်ၸိူင်ႉႁဝ်းယူႇမိူင်းၵျႃႇပၢၼ်ႇၼႆႉ မိူင်းဢမေႇရိၵႃးတႂ်ႈ ဢမေႇရိၵႃးၼိူဝ်ၼႆႉ ႁဝ်းယူႇ ႁဝ်းပဵၼ်ဢိုၼ်ႇဢိုၼ်ႇ ႁဝ်းဢဝ်တူဝ်ၼႆႉၶႃႈ မႃးသၵႅၼ်ႇၵၼ်ၶႃႈၼႃႈ။ ပေႃးဢမ်ႇဢဝ်တူဝ်ၼႆႉသၵႅၼ်ႇ တေဢမ်ႇႁၼ်ဢေႃႈၶႃႈ ပီႈၼွင်ႉၶႃႈၼႃႈ ယွၼ်ႉၼၼ်ၼေႃႈၶႃႈ။ ၼႄႈ ၵူတ်းၶွင်လူးၶႃႈ။ ပၼ်ပမူၼ်းၽူၼ်ၼႆႉၼေႃႈ ပၢႆႉၵမ်းၶႃႈၼေႃႈ။ မၼ်းတိုၼ်းၶမ်းၼူၼ်းတူၺ်းၶႃႈၼႃႈ။ ပေႃးတေသဵပ်ႇဢၼ်ၼႆႉ လူတ်ႉႁဝ်းၼႆႉ သတၢတ်ႉဝႆႉၶႃႈၼႃႈ။ သတၢတ်ႉဝႆႉၼႆၶႃႈၼႃႈ။ ဢၼ်ၼႆႉ သတၢတ်ႉၶိူင်ႈဝႆႉၶႃႈၼႃႈ။ ၼႆၶႃႈၼႃႈ။ ၼႆႉ သတၢတ်ႉၶိူင်ႈဝႆႉၶႃႈၼႃႈ။ ဢဝ်မႃးတူၺ်းဝႃႈ မၼ်းပဵၼ်ဢီႈသင်ဢႃႈ။ မီးဢိၼ်ႇၸိၼ်ႇ ဢဝ်ၶဝ်ႈၼႂ်းၼႆႉၶႃႈ။ ၶဝ်ႈဢၢၼ်ႇၶႃႈ။ ဢေႃႈ ၼႆၶႃႈ ပီႈၼွင်ႉ ဢေႃႈ မီးပဵၼ်ႁူၵ်းမေႇၼူးၶႃႈၼႃႈ။ ၵူၺ်းၵႃႈ တီႈတႄႉ မၼ်းမီးသၢမ်မေႇၼူးၶႃႈၼႃႈ။ ဢၼ်သၢမ်မေႇၼူးတၢင်းလင်ၼႆႉ ပဵၼ်ဢၼ်ၵဝ်ႇၶႃႈၼႃႈ။ မၼ်းမွၵ်ႇဝႃႈပဵၼ် သႅတ်ႉ ယၢင်ႇၵေႃႈ မူႇၶႃႈၼႃႈ။ ၵူၺ်းၵႃႈ ၶေႃႈမၢႆမၼ်းမွၵ်ႇဝႃႈ ဢၢႆႈႁႅင်းလၢၼ်ႉၶွင်လူမ်း ၸိူင်ႉၼၼ်ၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ လႆႈၶျႅၵ်ႉဝႃႈ ၸိူင်ႉၼၼ်ၶႃႈ။ ဝႃႈ ပရဵၵ်ႉသဝိတ်ႉ ၸိူင်ႉၼၼ်ၶႃႈၼႃႈ။ ပရဵၵ်ႉ ဢဵတ်ႉသတဵၼ်ႇ တေႃႇ ဢၢႆႇသီႇ ယၢင်ႇၶေႃႈ ၸိူင်ႉၼၼ်ၶႃႈၼႃႈ။ ၸိူင်ႉၼၼ်ၼေႃႈၶႃႈ။ ပေႃးဢမ်ႇမီးတူဝ်ၼႆႉတႄႉ ဢမ်ႇႁူႉၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၶႃႈ ပေႃးဝႃႈ ၾႆးၶိူင်ႈတူဝ်ၼႆႉ ၶျူဝ်းၶႃႈၼႃႈ။ ပေႃးၾႆးၶိူင်ႈတူဝ်ၼႆႉ ၶျူဝ်းလႄႈ ပီႈၼွင်ႉၶဝ် တေလႆႈဢဝ်ၵုမ်ႇတႃႇပဝ်ႉ ႁိုဝ် ဢဝ်တူဝ်သၵႅၼ်ႇ ၸိူင်ႉၼႆ သၵႅၼ်ႇၶႃႈၼႃႈ။ ပေႃးဢမ်ႇမီးတူဝ်ၸိူင်ႉၼႆတႄႉ ဢမ်ႇလႆႈၶႃႈ ပီႈၼွင်ႉၶႃႈၼႃႈ။ ၸိူင်ႉၼၼ်ၶႃႈ ဢဝ်တူဝ်ၸိူင်ႉၼႆၵေႃႈ သၵႅၼ်ႇဢေႃႈ။ ပေႃးဢမ်ႇၼၼ်တႄႉ ႁဝ်းၵေႃႈဢမ်ႇႁူႉဝႃႈ ဢီႈသင်ၵႂႃႇ ဢီႈသင်ၵႂႃႇၶႃႈၼႃႈ။ ၼႆၶႃႈ ဢၼ်ၼႆႉၵေႃႈ ပဵၼ်ၶိူင်ႈသၵႅၼ်ႇ လဵၵ်ႉၼွႆႉၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ သင်ဝႃႈပီႈၼွင်ႉၶဝ် မီးလွင်ႈလူတ်ႉလွင်ႈၵႃး ဢီႈသင်သေဢမ်ႇဝႃႈ တူၵ်းတၵ်ႉၶဝ်ႈမႃးလႆႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၵေႃႈႁူႉဝႃႈ မၼ်းပဵၼ်ဢီႈသင်ၼႆ ႁဝ်းၵေႃႈတေလႆႈ မေး တေလႆႈသွမ်ႈၵၼ်ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးႁဵတ်းၼႆတႄႉ ႁဝ်းဢမ်ႇႁူႉၵၼ်ၶႃႈ။ ၶႃႈ မႂ်ႇသုင်တင်းသဵင်ႈၶႃႈ။